တြႃးၸဝ်ႈ ပေႃးမီးတႃႇၼ ဢမ်ႇလႆႈတုၵ်ႉၶၶၢၼ်ၸႂ် တေၶိုၼ်းသိုပ်ႇၽတ်းႁေႃးထွမ်ႇငိၼ်း တွၼ်ႈၵၼ်ၶၢၼ်းသွင် တီႈၶႃႈဢေႃႈ။ ၼႆလႄႈ လၢႆးသမ်ႉ ပထမၵၼ်ႇတ ၶျႃးယဝ်ႉပဵၼ်ၵွင် ၵမ်းၼႆႉ ၶၢၼ်းသွင် တင်းႁေႃး ၶိုၼ်းပျေႃးၼႄၵၼ် ၸိူဝ်းၶႂ်ႈမွင်းႁၼ်မွင်း တုင်းၼႃႈပႃႇ ဢႃႇဢဝ်ၼၢႆးလုင်း တႂ်ႈၸၢၼ်းၼိူဝ် ၸူဝ်းႁွတ်ႈသူႇပွင်ႇ ၼႂ်းတီႈလင်သွင်။ တြႃးၸဝ်ႈၶဝ်ၸိုဝ်ႈ ပေႃးမီးတႃႇၼ ဢမ်ႇလႆႈတုၵ်ႉၶၶၢၼ်ၸႂ် မူႇမၢၼ်ႇ တၵ်းတေႁေႃးဢၢၼ်ႇၶၢၼ်ၶႆႈ တီႈၼႂ်းလင်ႇၵႃႇ ဢွၼ်ၵၼ်တွင်းၵႂႃႇတႃႉ ၼုမ်ႇထဝ်ႈထွမ်ႇၶဝ်ႈၼႃႈဢွင်ႇ တွင်းမၢတ်ႈမၢႆၸႃႉ ၸဵမ်ပိူၼ်ႈၸဵမ်ႁႃၶႃႈၼေႃႈ။ မိူဝ်ႈၵႆႈ ၶႆႈလူၺ်ႈၼၢင်းၽၢၼ် တုၵ်ႉၵတႃႇ ဢဝ်တင်းဢေႃးၸႃႇၽၵ်းၶဝ်ႈ လူႇပၼ်တွၼ်ႈၸဝ်ႈသင်ႇၶႃႇ ဝႃႇၸႃႇၵႂၢမ်းတၢၼ်ႈ သၢပ်ႇယၢၼ်ႇႁိူၼ်းဢိင် လၢႆလွင်ႈလၢႆသိင်ႇ ၶူၼ်ႉၵၢဝ်ႇဝႆႉ ၼင်ႇၶႂ်ႈမိူဝ်းပွင်ႇၸႂ် ၸိၵ်းၵူႈပဵၼ်။ ၶမ်းၸဝ်ႈမႁႃႇၶတ်ႉသပၵေႃႈ ၼင်ႇႁိုဝ် ၼၢင်းႁဝ်းပေႃးတေၸူမ်းၸူမ်းသိူဝ်းသိူဝ်း ၸႂ်မၢႆ ၼမ်လၢႆဢႃးႁႅင်း ငိၼ်းပႅင်းၵၢၼ်မုၼ်ၸၢင်း ၶုၼ်မီးငဝ်း ႁိုဝ်ယၢၼ်ၶွၼ်ႉၶဝ်ယူႇႁွမ်းၵဵၼ် သုင်းသွင်ႇၵိၼ်ၵႃႈတီႈၼၼ်ႈတႄႉယဝ်ႉ။ ၽွင်းမိူဝ်ႈၵႅၼ်ႇၸဝ်ႈမႁႃႇၵတ်ႉသပ တိုၵ်ႉသုင်းသွမ်းယူႇၼၼ်ႉ ၼၢင်းၵေႃႈ ၸႂ်လီၸႂ်ဝၢၼ် သိူဝ်းၸူမ်းဢိုတ်းတူမ်ၸႂ်တၼ်း တူၺ်းႁၼ်သင်သၵ်း တွၼ်ႈသိၼ်ၸၢင်း တၵ်းၶဝ်ႈၽၵ်းယဵၼ် ၸဝ်ႈပႃးထဵၼ် သုင်းသဵင်ႈသေၶႃႈ။ ၼင်ႇႁိုဝ် မႄႈတၵႃႇသွမ်းၶဝ် ပေႃးတေလွတ်ႈသဝ်းမွင်ႁဵဝ်ႇ ဢမ်ႇၵဵဝ်ႇထူပ်းၶွင်ႈ မဵဝ်းလွင်ႈၶူင်းတမ်ႇ သမ်ႉဢၼ်ၸူမ်း သမ်ႇႁတ်ႉတယႃႇ ႁူၺ်ႇၸိၵ်းတွၵ်ႇ မိၵ်ႈၽွၼ်းၵုသလႃႇ ၶမ်းၸဝ်ႈၵိၼ်သုင်းတႄႇယဝ်ႉ။ ပေႃးဝႃႈ ၶမ်းၸဝ်ႈသုင်းသွမ်းယဝ်ႉ ယႃႇဢဝ်တင်းထမ်ႇမႁေႃးပွၼ်ႈ ပၼ်တွၼ်ႈၼၢင်းၽၢၼ်တုၵ်ႉၵတႃႇ ယၢမ်းၶႃႈဝၼ်းၶိုၼ်ႈသႂ် ၸိုၼ်ႈၵုသူဝ်ႇ တိူဝ်းပူဝ်ႇတႄႉ ၼင်ႇဝႃႈ သိူဝ်သႃႇ ၼၢင်းၵေႃႈ ၸူမ်းယုမ်ႉၸူမ်းၶူဝ် ၸဝ်ႈၵေႃႈပၼ်ၽွၼ်းဝႃႈ ဢိတ်ႉသိတမ်ႇ ပၼိတမ်ႇ တူင်ႇသမ်ႇ ၶိပမေႇဝ သမိင်ႇသတု ပိူင်ၼႆၸမ်ၼေႃႈ။ ၼၢင်းၵေႃႈ ဢဝ်တူဝ်ဢဝ်ၸႂ် ၵွမ်ႈယေႃးၵႅၼ်ႇသိူဝ်းသွင် ၸင်ႇၼၼ်တႄႉယဝ်ႉ ဢေႃႈၼေႃႈ။ ၵႂၢမ်းတႆးႁဝ်းတႄႉ ပွင်ႇဝႃႈ ၼင်ႇၵႃႈ ၵၢင်တွင်ႉႁွင်ႈသႆႈ ၶႂ်ႈလႆႈၶႂ်ႈပဵၼ် ၶႂ်ႈၵတ်းၶႂ်ႈယဵၼ် ၶႂ်ႈမၢၵ်ႈၶႂ်ႈမီးၼၼ်ႉ ၸဵဝ်းလႆႈတဵမ်ထူၼ်ႈ ၶၼ်ၶၼ်ၽႂ်းၽႂ်း ၼင်ႇၵႃႈႁူဝ်ၸႂ် မွင်းတႂ်ႈပုၼ်ႈသိူဝ်း ၼူဝ်ႇၸိၵ်းၸေႃးတူဝ် ၸဵဝ်းလႆႈသုၼ်ၸၢမ်။ လိူဝ်ၼၼ်ႉ ၶမ်းၸဝ်ႈမႁႃႇၶတ်ႉသပ ယင်းမွၵ်ႇထႅင်ႈဝႃႈ မႄႈတၵႃႇၶဝ်သွမ်းဢိူဝ်ႈ မိူဝ်ႈပူၼ်ႉမႃးသၢမ်ၸၢတ်ႈၼၼ်ႉ မႂ်းၼၢင်းယၢမ်ႈလႆႈပဵၼ် မႄႈၵဝ်ၸဝ်ႈ ၸႅတ်ႈၸႅတ်ႈၸၢင်ႇၸၢင်ႇ ၵုင်ႇတၢင်ႇ မႄႈဢွၵ်ႇၽႃႉ ၵိူတ်ႇၽၢၵ်ႇၶွင်ၶၢမ်ႇ ပဵၼ်မႄႈပဵၼ်လုၵ်ႈၵၼ်မႃးတႄႉယဝ်ႉ ဢေႃႈ။ ၼႆလႄႈ မိူဝ်ႈၼၼ်ႉ မၼ်းၼၢင်းၵေႃႈ ၸင်ႇဢၼ်ယုင်ႈမိုဝ်းသုတ်းၶႅၼ် ပဵၼ်မိုဝ်းသုတ်းသွၵ်ႇ ၶၢၼ်မွၵ်ႇၵႂၢမ်းဝႃႈ သႃႇထု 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 ၼႆၼႃႇ ဝၼ်ႇတႃႇၶုပ်းမွပ်ႇဝႆႈ ၸိူမ်းၼႆႉႁႅင်းသတ်ႉထႃႇၵၢမ်ႇ တွၼ်ႈပူၼ်ႉသုတ်းသၢၼ်။ ၵမ်းၼၼ်ႉ ပေႃးဝႃႈသုင်းသွမ်းလူႇတၢၼ်းပၼ်ၽွၼ်းယဝ်ႉယႃႇပိူင်ၼၼ်ႉ ၶမ်းၸဝ်ႈမႁႃႇၵတ်ႉသပသေၵေႃႈ လဵဝ်လၼ်ႇၶိုၼ်းတၢင်း တမ်းဝၢင်းသွင်တိၼ်မိၼ်ၼိူဝ်ၸွမ်းလူမ်း ၼၢင်းၵေႃႈ ႁူမ်ႁူမ်ၸူမ်းၸူမ်းၶိင်ႇၽွင်းၼၼ်ႉ ၵၢဝ်ႇဝႆႉတႄႉယဝ်ႉ ဢေႃႈၼေႃႈ။ ၼႆလႄႈ ပေႃးဝႃႈထိုင်မႃးယၢမ်းယဵၼ် ၽေးၶဵၼ်မႃးၵဝ်ႈ ၼၢင်းႁဝ်းၵူၼ်းၽၢၼ် ထိုင်တီႈတႃႇယၢၼ်မိူင်းၵူၼ်း ပေႃးယဝ်ႉမိူဝ်းလူၼ်ၸွမ်းၽီ ၵွပ်ႈပိူဝ်ႈတၢင်းလီတႃႇၼတၢင်းတၢၼ်း ၵၢၼ်ၶမ်းၵၢပ်ႈလွင်ႈ ပၼ်လႆႈၶိုၼ်းႁၼ်ၽွၼ်းၵုသူဝ်ႇသူင်ႇ ဢွင်ႈတီႈမိူင်းၽီ ၼိမ်ႇမႃႇၼရတ်ႉတိ သႅင်ဢီႇယိင်းငႄႈ ဝၢႆးသေၽၢတ်ႇၵႄႈၸမ်ႇပူႇ မိူဝ်းယူႇထၢင်ႇမူၼ်ႈ တွၼ်ႈၸိၵ်းပျေႃႇၼႃႈ ၽႅဝ်ႁွတ်ႈတေႇဝႃႇ တႄႉၼင်ႇဝႃႈ ႁွင်ႇသႃႇၼႂ်းတူင်ႇ မိူင်းၼၢတ်ႈၽီၶူင်း ၵၢင်ပူၼ်ႉၶီႇသူင်တႄႉယဝ်ႉ ဢေႃႈ။ ၼႆလႄႈ မိူဝ်ႈၼၼ်ႉ ဢၼ်ပဵၼ်ၸဝ်ႈၶုၼ်ဢိၼ်းတေႇဝႃႇ ႁူႉလွင်ႈၵျွင်းယႃႇၼၢင်းၽၢၼ်တၢႆၶွႆႈ လပ်းမွႆႈယဵၼ်ယဵတ်ႇ သဵင်တဵတ်ႇလုၵ်ႉဢမ်ႇၸၢင်ႈ ၽၢင်ႁၢင်ႈၼႂ်းတူင်ႇၵူၼ်း ၶွႆႈဝၢႆးတၢႆ ႁၢမ်းသဵၼ်ႈၸေႃးသၢႆ။ ၸဝ်ႈၶုၼ်ၽီ ဢၼ်ဢၢင်ႈမႃးလူႇၶဝ်ႈသွမ်းၽၵ်းသွမ်း ၸဝ်ႈမႁႃႇၵတ်ႉသပ မိူဝ်ႈၵႆႈၼၼ်ႉၵေႃႈ ၶႂ်ႈႁၼ်ထူပ်း ၸေႃႈယိင်းၼၢင်း ဝၢႆးသေၼွၼ်းဝၢင်းတူဝ်တၢႆ သမ်ႉဢၼ်မိူဝ်းၵၢႆ တီႈလႂ်ၸမ်ႉၼေႃႈ သၽေႃးၽႂ်တွင်းမၢႆၶႂ်ႈၸႅင်ႈ ၼႆဝႃႈ။ မၼ်းၸဝ်ႈၼႆၵေႃႈ လွမ်မုင်ႈတူၺ်းႁႃ ၼႂ်းမိူင်းၽီ တဝတိင်ႇသႃႇပိူင်ၼၼ်ႉ ႁႂ်ႈလႆႈထူပ်းႁၼ်လႃးလႃး သိၵျႃးၸွမ်ၽီ ၼၢင်းၽၢၼ်ၵေႃႉၼႆႉ တၢႆယဝ်ႉ သမ်ႉဢၼ်မိူဝ်းလီ တီႈလႂ်ၸမ်ႉၼေႃႈ။ ဢေႃႈ ဢေႃႈ ၶမ်ႈဝၼ်းသၢႆ ႁႃၵေႃႈဢမ်ႇႁၼ်ပိူင်ႇပိူင်ႇ။ ၵမ်းၼၼ်ႉ ၶုၼ်ၽီတေႇဝႃႇ ယၢမ်းၶႃႈၵၢင်ၶမ်ႈ တမ်ႈတီႈၵျွင်းသွင်ႇ ႁိမ်းတီႈၽိုၼ်ၸွင်ႇၵၢၼ်းမဝ်း ၶဝ်ၸိုဝ်ႈရႁၢၼ်းမႃႇၵတ်ႉသပ တူၼ်ထေႇ ၼႂ်းၼႄႇၼၼ်ႉ သူႇတဝ်ႈၶၢၼ်လဝ်ႈၵိူင်ႇၸိုင်ႇ ၵႂၢမ်းၵူမ်ႈတူဝ်ၼူၺ်း ၼႂ်းႁွင်ႈလင်ၽူၺ်တႄႉယဝ်ႉ။ ၶုၼ်ဢိၼ်းမိူင်းၽီ တဝတိင်ႇသႃႇပၢၵ်ႇဝႃႈ ပိၼ်ႇတႃႇယ တေႇ ၸရၼ်ႇတသ်ႉသ တုၼီႇၽူႇတသ်ႉသ တိတ်ႉထတေႃး တရိတ်ႉတႃႇ ၵပ်ႉပၼႃႇၼႃႇရီႇ ပရႃႇၵရမ်ႇ ဢမသိတႃႇ ၼင်ႇၼႆဝႃႈ ၸႃႇၶူၼ်ႉဢုပ်ႇၶႆႈၼႂ်း ႁိမ်းၸဝ်ႈၸၢင်ႉမုၼ်။ ၸဝ်ႈၶုၼ်သိၵျႃး ယင်းသိုပ်ႇထၢမ်ထႅင်ႈဝႃႈ ယႃႇတေႇၵတႃႇသိ ဢႃႇၸႃႇမမ်ႇ ပသၼ်ႇၼႃႇသေႇႁိ ပႃႇၼိၽိသႃႇႁိ တႂႃႇ မၼုသမ်ႇ ဢေႇႁမ်ႇ ၵမ်ႇၼု သႃႇတိသတမ်ႇ ၵတႃႇ ပိူင်ၼႆၸမ်ႉၼေႃႈ။ ဢေႃႈ ဢေႃႈ မူႇၼၢင်းၶုၼ်ထွမ်ႇၸႅင်ႈၶႃႈလႄႈ။ ၶေႃႈပွင်ႇၽၢႆႇတႆးႁဝ်းၸမ်ႉပွင်ႇဝႃႈ ဝႃႈတီႈၶမ်းၸဝ်ႈမႁႃႇၵတ်ႉသပ တီႈၶႃႈၼေႃႈ။ ၽူႈယိင်းၵေႃႉဢၼ်ဢမ်ႇမီးပီႈၼွင်ႉ ၽၢၼ်ႁဵၼ်း ၵွတ်ႇၵိၼ်ၶၢၼ်ႉၸႂ် ဝၢႆးသေတၢႆယဝ်ႉ မိူဝ်းမီးတီႈလႂ်ၸမ်ႉၼေႃႈ။ သၽေႃးၶႃႈၸၢႆးၶုၼ်ယွၼ်း ၸႅင်ႈပိုတ်ႇပၢင် ဢၼ်မၼ်းၼၢင်းမီးၸႂ်လီ သတ်ႉထႃႇယႂ်ႇလူင်ယႂ်ႇလၢင်သေ လူႇတၢၼ်းၶဝ်ႈၶႅမ်ႉပၼ်ၸဝ်ႈႁဝ်းၼၼ်ႉ တေႃႈလဵဝ်ၼႆႉ မၼ်းၼၢင်းတၢႆယဝ်ႉ သမ်ႉမိူဝ်းမီးတီႈလႂ်ၶႃႈလႃႇ။ ဢွင်ႈတီႈမိူင်းၽီ တဝတိင်ႇသႃႇၼၼ်ႉ ဢမ်ႇၸႅင်ႈသၵ်းယၢင်ႇ ႁိုဝ်လႆႈႁၼ်ၼၢင်းၶႃႈၼေႃႈ။ ၵမ်းၼၼ်ႉ ၶမ်းၸဝ်ႈမႁႃႇၵတ်ႉသပ ၸင်ႇပၢၵ်ႇဝႃႈ ပိၼ်ႇတႃႇယ မေႇ ၸရၼ်ႇတသ်ႉသ တုၼီႇထူႇတသ်ႉသ တိတ်ႉထတေႃး တရိတ်ႉထႃႇ ၵပ်ႉပၼႃႇၼႃႇရီႇ ပရႃႇၵရမ်ႇ ဢမသိတေႃး ၼင်ႇၼႆ ၶေႃႈမျၢတ်ႈၵႃႇထႃႇ ၸီႉသင်ႇပွၼ်ႈၸေႇယၢင်ႇ ပၼ်သိၵျႃးၶုၼ်။ ၶမ်းၸဝ်ႈသိုပ်ႇႁေႃးထႅင်ႈဝႃႈ ယႃႇမေႇၵတႃႇသိ ဢႃႇၸႃႇမမ်ႇ ပသၼ်ႇၼႃႇသေႇႁိ ပႃႇၼိၽိသႃႇႁိ တႂႃႇ မၼုသမ်ႇ တေႇႁမ်ႇ ဝိပ်ႉပမုတ်ႉတႃႇ ဢိတေႃး ၸုတႃႇ ပိူင်ၼႆႁေႃးမႃး တွၼ်ႈသိၼ်ၽုင်ဢႃႇယု ၶူင်ၵုၼ်ပၢႆးမွၵ်ႇၼႄႁႂ်ႈမၼ်းယဝ်ႉ။ ၸဝ်ႈႁဝ်းယင်းသိုပ်ႇႁေႃးပၼ်ထႅင်ႈဝႃႈ ၼိမမႃႇၼရတိၼေႃး ၼႃႇမ သၼ်ႇတိ တေႇဝႃႇ မႁိတ်ႉထိၵ တတ်ႉထသႃႇ သုၶိတႃႇ ၼႃႇရီႇ မေႃးတတႃႇ ၸႃႇပတႃႇယိၵႃႇ မီးၼႂ်းၵႂၢမ်းပၢႆး ၶိင်ႇၼႃႈယိင်းၸၢႆး ၵူႈၼၢင်းၶုၼ်တွင်းမၢတ်ႈၵျၢင်ႇၵျၢင်ႇ။ ၶေႃႈပွင်ႇၽၢႆႇတႆးႁဝ်းၸမ်ႉ ပွင်ႇဝႃႈ တၵႃႇၶုၼ်ၽီလူင်ဢိူဝ်ႈ ၽူႈယိင်းၵေႃႉဢၼ်မဝ်ႇမီးပီႈၼွင်ႉၸိူဝ်ႉၶိူဝ်း ၽၢၼ်ႁဵၼ်းၵွတ်ႇၼႃႇ ဢဝ်တင်းသတ်ႉထႃႇဝႆႉၽၢႆႇၼႃႈ ပူင်ၽႃႈသွမ်းတၢင်ႇ ပဵၼ်မဵဝ်းၶဝ်ႈသွမ်းယွႆႈသၢၼ်ၵျၢမ်း မဵဝ်းၶဝ်ႈသွမ်းယွႆႈသၢၼ်ၵျၢမ်းၼၼ်ႉၼေႃႈ။ ၸင်ႇၼႆဝၢႆးသေ မၼ်းၼၢင်းလူႉသဵင်ႈၶၼ်ႇထႃႇ တၢႆၵႂႃႇသုတ်းၸၢတ်ႈ ၼႂ်းတီႈၶူင်းယႃႈၸမ်ႇပူႇ ထႃႇၼူႇႁိူၼ်းႁွင်ႈ ထူပ်းလွင်ႈၶဵၼ်ႁႆႈ ပိၼ်ႇပႆလူႉထႆႈ ၸၢတ်ႈၼႂ်းၶႂၢင်ႁိူၼ်းႁွင်ႈၼၢင်းၽၢၼ်။ တေႃႈလဵဝ်ၼႆႉ မၼ်းၼၢင်းမိူဝ်းပဵၼ်ၼၢင်းၽီ ဢွင်ႈတီႈမိူင်းၽီၼိမ်ႇမႃႇၼရတိပိူင်ၼၼ်ႉ သုတ်းသၼ်တၢင်းသိူဝ်း လမ်းႁိူဝ်းၵၢၼ်မုၼ် ၼႂ်းတီႈၵၢင်ၵုၼ်မိူင်း ၵူၼ်းဢီးသူၼ်းၵႂႃႇထူပ်းမၢၼ် ၼႂ်းၽုင်ႁေႃထွတ်ႈၼၼ်ႉယဝ်ႉ ဢိူဝ်ႈၼေႃႈ။ ၵမ်းၼၼ်ႉ ၸဝ်ႈၶုၼ်ၽီသိၵျႃး ၸင်ႇဝႃႈ ဢႁေႃးတႃႇၼမ်ႇ ဝရႃႇၵိယႃႇ ၵတ်ႉသပေႇ သုပတိတ်ႉထိတမ်ႇ ပရႃႇၽတေၼ တႃႇၼေၼ ဢိသိထဝတ တၵ်ႉၶိၼႃႇ ပိူင်ၼႆ ၵႂၢမ်းမီးတမ်ႈလီမုၼ်သိၼ်ၽုင်ၵီႈ ၸဝ်ႈႁတ်းႁၢၼ်သင်ႇၶႃႇ။ ၵႂၢမ်းတႆးႁဝ်းတႄႉ ပွင်ႇဝႃႈ ဢေႃႈ တၢင်းလူႇၵူၼ်းၽၢၼ် ၵႂၢမ်းၵူၺ်းလႆႈလူႇ ၶဝ်ႈသွမ်းၶဝ်ႈၶႅမ်ႉ ၶဝ်ႈမဵတ်ႉယွႆႈမဵတ်ႉႁၵ်းၼိုင်ႈတႃႉ ပၼ်ႁႂ်ႈၶမ်းၸဝ်ႈတွၼ်းသရႃႇ မႁႃႇၵတ်ႉသပၼႃႇၼေႃႈ မဝ်ႇယေႃးသင်ႇထႃႇ ထိုင်တီႈပေႃးလႆႈၽႅဝ်ႁွတ်ႈမိူင်းတီႈၽီၶူင်းလူင်ၼၼ်ႉ ၼင်ႇၼႆ တၢင်းလူႇတႃႇၼ တိုၼ်းၵျႃႉၼႃႇၼႃႇ သွၼ်ႁႂ်ႈသတ်ႉထႃႇႁဝ်း ၸိုၼ်ႈမေႃယိုၼ်ႈမေႃလူႇ တမ်းတီႈၽိၵ်ႉၶုၵၢၼ်းမဝ်ႇ တွၼ်ႈၸဝ်ႈသင်ႇၶႃႇ ဢဝ်ၸဵမ်ဢေႃးၸႃႇဢႃႇႁႃႇရသႂ်ႇသႂ်ႇ ၼင်ႇၶႂ်ႈႁေႃးၵႂႃႇ ၽွၼ်းမျၢတ်ႈတိုၼ်းၼမ် ပေႃးဝႃႈႁဝ်းၼပ်ႉႁဝ်းယမ် ပေႃးဝႃႈသတ်ႉထႃႇဢမ်ႇပႃး ၸေႇတၼႃႇဢမ်ႇမီး တမ်းတီႈၵူၼ်းၼုမ်ႇၵူၼ်းထဝ်ႈ မုၼ်ၸဝ်ႈၽုင်းၵျီး ယိပ်းဢီးၵၼ်လႅင် သဝ်းၽႅင်ၼႂ်းၵျွင်း ၵႂၢမ်းလွင်ႈၵႅၼ်ႇတိူဝ်းၼမ်ၼႆၵေႃႈ ယင်းယမ်ႉပွၵ်ႈတႅမ်ႇမဝ်တိုၼ်းတႄႉယဝ်ႉ။ ၵွပ်ႈပိူဝ်ႈမၼ်းမီးပိူင်ၼႆ ၽြႃးပဵၼ်ၸဝ်ႈၸင်ႇဝႃႈ ၸေႇတၼႃႇႁမ်ႇၵမ်ႇမင်ႇ ပွင်ႇဝႃႈ ၸေႇတၼႃႇသတ်ႉထႃႇၼႆႉ ပဵၼ်ၵၢမ်ႇပိူင်ၼႆၸမ်ႉၼေႃႈ။ ၶႅၼ်းတေႃႈဢွၼ်ၵၼ်လႅင်း ၸေႃးၶဝ်သဝ်းၸမ် ၼပ်ႉတိူဝ်းယမ်မီးသတ်ႉထႃႇၸေႇတၼႃႇယႂ်ႇ။ ပုပ်ႉပၸေႇတၼႃႇ မိူဝ်ႈပႆႇလႆႈလူႇၵေႃႈၸွမ်း၊ မုင်ႇၸၸေႇတၼႃႇ မိူဝ်ႈတိုၵ်ႉလူႇၵေႃႈၸွမ်း၊ ဢပရၸေႇတၼႃႇ ဝၢႆးသေလူႇယဝ်ႉၵေႃႈၸွမ်းၼႆၼႃႇ။ ၸေႇတၼႃႇသၢမ်ထၢၼ်ႈၼႆႉ ယႃႇၽၢၵ်ႇတေႃႇၸေႃးဢသၢၵ်ႈ ၸပ်းသႂ်ႇၵၼ်ၵူႈၶိင်းၼႆၶႃႈၼေႃႈ။ ယႃႇပေလူႇလူႇလႃႇလႃႇ မိူၼ်ၼင်ႇပိူၼ်ႈဝႃႈ ယႃႇပေႁဵတ်းၵႃႈမၼ်းတေႃႇ ၽွင်းမိူဝ်ႈႁဝ်းၶႃႈၵုမ်းၵေႃႇၵၢၼ်မျၢတ်ႈ ယႃႇပျၢတ်ႈၸေႇတၼႃႇႁၢမ်ႈ ၵွပ်ႈပိူဝ်ႈပဵၼ်ၵၢမ်ႇၵုသလယႂ်ႇယိင်ႈ တီႈၼိုင်ႈၽွႆႈယႂ်ႇ ဝၢႆးမိူဝ်ႈႁဝ်းတၢႆ။ မိူၼ်ၼင်ႇသိူၵ်ႈပိုၼ်းၼၢင်းၽၢၼ် လႆႈလူႇၶဝ်ႈၶႅမ်ႇ ၶဝ်ႈမဵတ်ႉယွႆႈ မဵတ်ႉႁၵ်းပိူင်ၼၼ်ႉ ယင်းပၼ်ၽွၼ်းၵျူဝ်းထူဝ်းတၢင်းဢွၼ်လီ မိူင်းၽီမိူဝ်းသဝ်း ပဵၼ်ဢၼ်သိူဝ်းယဝ်ႉၶိင်ႇ ဝၼ်းသၢႆၸၢမ်ပွႆးဝႆႉယဝ်ႉ။ ႁဝ်းလူႇႁဝ်းတၢၼ်းတီႈလႂ် ပဵၼ်ၽႂ်ၵေႃႈယဝ်ႉ လူဝ်ႇမီးၸေႇတၼႃႇသၢမ်ပႃး ယႃႇႁႂ်ႈလွႆးၵႃႈသေပၢၼ်။ ၵွပ်ႈပိူဝ်ႈႁဵတ်းၵၢၼ်ဝၢင်းယေႃး ႁေႃႈၸႂ်မၼေႃး ၵူႈဝၼ်းသၢႆ မၼ်းမၵ်းမၢႆႁႅင်း သတ်ႉထႃႇၸေႇတၼႃႇလူဝ်ႇယႂ်ႇ။ တိူဝ်ႉတီႈႁဝ်းၶႃႈလႆႈလူႇလႆႈတၢၼ်း ယႃႇႁၢၼ်းသင်ႇၶႃႇယူဝ်းယူဝ်းၵေႃႈယဝ်ႉ ၸဝ်ႈသၢင်ႇဢွၼ်ႇၵူၺ်းၵေႃႈယႃႇ ၽွၼ်းလီၵုသလတၵ်းၶိုၼ်ႈ။ ပေႃးဝႃႈၸေႇတၼႃႇႁဝ်းၸိုၼ်ႈသႂ်ၸၢင်ႇ ပိူင်ပၢင်ႇသၢၼ်းဢွၵ်ႇႁိူဝ်ႈလႅင်းမႂ်ႇ တိုၼ်းလႆႈၼမ်တွၼ်း ၽွၼ်းမျၢတ်ႈမုၼ်ငဝ်းတႄႉယဝ်ႉ။ ၶူးဝႃးပေႃႈသိၼ်ထမ်း ဝုၼ်းၸုမ်ႉႁဝ်းၵေႃႈဝႃႈယူႇၼႃႇ ဢမ်ႇၼပ်ႉယမ်ၼမ်ႉၵေႃႈ ႁႂ်ႈၼပ်ႉယမ်ပႃ ဢမ်ႇၼပ်ႉယမ်ၼႃးၵေႃႈ ႁႂ်ႈၼပ်ႉယမ်မဵတ်ႉၶဝ်ႈ ဢမ်ႇၼပ်ႉယမ်မုၼ်ၸဝ်ႈ ပႃးၼၼ်ႉပႃးၼႆႉၵေႃႈ ႁႂ်ႈၼပ်ႉယမ်သၢင်ႇၵၢၼ်းၼႆၼႃႇ။ ဢွၼ်ၵၼ်တွင်းၵႂႃႇ တႃႇၼုမ်ႇထဝ်ႈၵူႈၸဝ်ႈ ၸဝ်ႈသႅၼ်လဵၵ်ႉသႅၼ်ယႂ်ႇ သိမ်းဝႆႉၼႂ်းၸႂ် လၢႆးႁဵတ်းၵၢၼ်လီတႃႇၼ ဢၼ်ဝႃႈၼႆႉ ႁႂ်ႈဝႆႉၸႂ်ၶၢဝ်ၶၢဝ် မိူၼ်လႃႈဝူင်းဝၼ်းၸဵဝ်းတၼ်းၼႂ်းပီ ႁႂ်ႈလွတ်ႈတၢင်းၸႃႉတၢင်းၶီ တၢင်းလႅင်ၸမ်ႉၼေႃႈ ႁူဝ်ၸႂ်သၽေႃးလူဝ်ႇသၢၼ်သႂ်ၽိူၵ်ႇၸိုၼ်ႈတႄႉယဝ်ႉ။ ၼႆလႄႈ တူၺ်းလူမိူၼ်ၼင်ႇ ပူၼ်ႉမႃးႁိုင်ယၢၼ် မိူဝ်ႈပၢၼ်ၽြႃးပဵၼ်ၸဝ်ႈ ပတုမုတ်ႉတရၸွမ်ၽီ လူင်းလီမိူင်းၵူၼ်း တိုၵ်းသူၼ်ထႅမ်ပၼ်လၢႆၵၼ် ထမ်းတြႃးယိၼ်းၵျႃႉၵူႈမၼ်း ၽႂ်ၶမ်ၵွပ်ႈၼႂ်ၶမ်းၸဝ်ႈသွၼ်သင်ႇ ၽြႃးပဵၼ်ၸဝ်ႈ ပတုမုတ်ႉတရၼႆႉ ၼႂ်းၽြႃးပဵၼ်ၸဝ်ႈ 28 ၼၼ်ႉ ၶမ်းၸဝ်ႈပဵၼ်ဝႆႉသူႇမၢႆ 13 ၼႆၼႃႇ။ မႅတ်ႉတႃႇၼမ်ယိူင်ႈ တီႈပိုင်ႈဢၼ်မၢၼ်ႇ တွၼ်ႈၺၢၼ်ႇ သပိၺ်ႇၺုၺၢၼ်ႇၸဝ်ႈ ဢွၼ်ႁႂ်ႈသူတဝ်ႈ ထိုင်ၽင်ႇၵၢင် ပူၼ်ႉၼွင်ႁူၼ်တႄႉယဝ်ႉ။ ၼႆလႄႈ ၶမ်းၽြႃးပဵၼ်ၸဝ်ႈ ပတုမုတ်ႉတရၼႆႉ ၵျၢင်ႉၵမ် တုၵ်ႉၵရၸရိယႃႇ 7 ဝၼ်းသေလႄႈ ၶိုၼ်ႈပဵၼ် သမ်ႇမႃႇသမ်ႇပုတ်ႉထၼေႃႇၸဝ်ႈ ဢမ်ႇသဝ်းပေႃးၼင်ႇဝၼ်းပိူင် ဢသၢၵ်ႈၵႅၼ်ႇၸဝ်ႈ ပတုမုတ်ႉတရၼႆႉ လႆႈ 100,000 ပီယဝ်ႉ ၸင်ႇပႆၶဝ်ႈသူႇ ပရိၼိပ်ႉပၢၼ်ႇ ၵူဝ်းၶၢၼ်းၸွမ်သႅင် တီႈဢၼ်ၵၢင်ၼႅင်ၽေးဝၢႆး ဢွင်ႈတီႈႁဝ်းၶႃႈ ၼမ်လၢႆယိင်းၸၢႆး ၶိင်းၼၢႆးၽႂ် ဢၼ်ယိူင်းၶႂ်ႈႁွတ်ႈၼၼ်ႉယဝ်ႉ။ ၼႆလႄႈ မိူဝ်ႈၼၼ်ႉ ၵူၼ်းႁဝ်းၼႆႉၵေႃႈ ဢသၢၵ်ႈယၢဝ်းထိုင် 100,000 ပီ ၼၼ်ႉလႄႈ ယႃႇၼီမိူင်းၵူၼ်း သိူဝ်းလူၼ်ႉလိူဝ်ပိူင် ၸွမ်းၸဝ်ႈၵၢၼ်လိူင် ၸိင်းထီးၽုင်းၵျီး တူဝ်တင်းမိူင်း ၼမ်ထူၼ်ႈၼႃႇၼႅၼ်ႈ။ မိူဝ်ႈၼၼ်ႉ ယင်းမီးဢုပႃႇသၵ ၵူၼ်းၸၢႆးၵေႃႉၼိုင်ႈ ထၢင်ႇထၢင်ႇ လႅင်းပၢင်ႇၸႂ်သဵၼ်ႈ ဢမ်ႇႁဵၼ်းႁၼ်ပွင်ႇ ပဵၼ်ဢၼ်သႂ်သွင်ႇတႄႉ ၼင်ႇဝႃႈ ၶၼ်ၵႃႈၵိုမ်းၵႅၼ်ႇ မေႃသၢင်ႈမေႃတၢၼ်းတႄႉယဝ်ႉ။ ၼႆလႄႈ ဢုပႃႇသၵၵေႃႉၼႆႉ လႅတ်းၵႆႉၼႃႇၼႃႇ ပုတ်ႉထၽႃႇသႃႇၵိုင်ႇလႅပ်ႈ မဝ်ႇၵႅပ်ႈတႃႇၼမ်လၢႆ သမ်ႇတၢၼ်းၵၢပ်ႈ ယုၵ်ႉဢၢပ်ႈတွၼ်ႈသၢင်ႈ ၼႂ်းၶႂၢင်တုင်းယူႇသၢင်ႈ ယႂ်ႇၵႂၢင်ႈၶပ်ႉၸႅၼ်ႇၸေးၵူႈမဵဝ်းဢၼ် တေၸဵမ်မွၵ်ႇမၢၵ်ႇႁၢၵ်ႇႁူဝ် ၶဝ်ႈၼမ်ႉသွမ်းပဵၼ်သွမ်းပၢၼ် သၢင်ႈၵၢၼ်ပရၵ်ႉၶလႃႇလႂ်ၶဝ် ၼၵ်းမဝ်မဵဝ်း ၸေႈဝၢင်းပေႉထႅမ်ပၼ် ၸႂ်တၼ်ႁႃမီး တမ်းတီႈမုၼ်သုင် ၽုင်ႇၵျီးၸွတ်ႇ ၸေႈၵၼ်လွင်းလူႇသဵင်ႈသဵင်ႈတႄႉယဝ်ႉ။ ဢိၵ်ႇလူၺ်ႈဝတ်ႉဝႃးဢႃႇရၢမ်း ထၢတ်ႈၸႃႇၸေႇတီႇ ၵွင်းမူးၸိူဝ်းၼႆႉၶဝ်လႄႈ ဝၼ်းၼႂ်ၸႂ်ၵုမ်ႇလုမ်းလႃးတွၼ်ႈသိၼ် ပႃးၸဵမ်ၶႅပ်းတီႈၼႆႈၵေႃႈယင်းတၢၼ်း တမ်းတီႈတွၼ်ႈသိၼ် ယႁၢၼ်းမုင်ႈတွႆႇႁၼ် မိူဝ်ႈယၢမ်းၼၼ်ႉ မၼ်းထၢပ်ႈလူႇပူႇၸေႃႇ ၼႂ်းၶၢဝ်းတၢင်းဢႃႇယုမၼ်း 100,000 ပီထၢင်ႇထၢင်ႇ ယုၵ်ႉတၢင်ႇၼႂ်းၵဝ်လူႇၸဝ်ႈၶဝ်ၵႂႃႇ ပႃးၸဵမ်တုၵ်ႉၶိတ သုၶိတ သတ်ႉတဝႃႇ ယၢမ်းၶႃႈ မိူဝ်ႈဝၼ်းၼၼ်ႉ လူႇယိုၼ်ႈၵုမ်းၵေႃႇ ပွင်သၢင်ႈတၢင်းငၢမ်းတႄႉယဝ်ႉ။ ၸင်ႇဝႃႈ ၵႃႈပၢၼ်ႁဝ်းၶႃႈ တေႃႇၼင်ႇၸိူင်ႉၼႆၵေႃႈ ၵူၼ်းမဵဝ်းၼႆႉ ယင်းဢၼ်မီးယူႇ ၶိင်းပူႇၵူပ်းယႃႉ ပွႆႇၽႃႈၸႂ်ထဵဝ်း ပွႆႇၽႃႈၸႂ်ၼဵဝ်ၸႂ်ထီႇ မေႃထၢပ်ႈၸႅၼ်ႇၸီႇ တႄႉၼင်ႇဝႃႈ ႁူင်သႃႇသိူဝ် ၵျေႃႇၸွမ်းလူၺ်ႈတၢင်းလီ ၸႂ်ယဝ်ႉ။ ၽႂ်မေႃၵိၼ်မေႃလူႇ မေႃယူႇမေႃဝႆႈၼႆၵေႃႈ တရေသိူဝ်းသၢၼ် မဝ်ၸႂ်လဝ်ႈပၢၼ်လၢႆလၢႆ တၢင်းသၢႆၸႂ်ၵုမ်ႇလုမ်းလႃးၵၢၼ်လီ ၼႂ်းပီၶိုၼ်းဝၼ်း ပဵၼ်ဢၼ်ၸဵဝ်းတၼ်း ဢမ်ႇမီးၶီလႆႈၵျေႃႇလႆႈမူၼ်ႈတႄႉယဝ်ႉ။ မေႃၵိၼ်ဢၼ်ဝႃႈၼၼ်ႉ ဢၼ်လႂ်မဵဝ်းလႂ် ဢမ်ႇလႆႈၽိတ်းသိၼ်ၽိတ်းတြႃး ဢမ်ႇသမ်ႉတၢဝ်းမႃးၵမ်ႈဢွမ်ႈ ၸိူဝ်းဢၼ်မၼ်းၶွမ်ႈၽဵၼ်ႈႁိုၼ်ၵၢင်ၸႂ်ႁဝ်း တိုၼ်းလွတ်ႈဝဝ်ႈသီၵူၼ်းပီ ငိူင်ႉဝႄႈၽၢတ်ႇဢွၵ်ႇ။ မေႃလူႇဢၼ်ဝႃႈၸမ်ႉ မဵဝ်းလႂ်ဢၼ်ၸဝ်ႈၶဝ်လူဝ်ႇ ႁဝ်းပူဝ်ႇပၼ်ထႅင်ႈ တွၼ်ႈပႅင်တႃႇၼ ၸႃႇၵ ၸႃႇၵီႇ မဝ်ႇထီႇပၼ် ယိုၼ်ႈသုင်ၶိုၼ်ႈႁႅင်းၵၢမ်ႇ တႃႇလႆႈမိူဝ်းၸမ်တႄႉ ၼင်ႇဝႃႈၼႂ်းၶွၵ်ႈ မိူင်းၸၼ်ႉၽီၶူင်ၼၼ်ႉယဝ်ႉ။ မေႃယူႇဢၼ်ဝႃႈ ၸမ်ယူႇၸမ်သိၼ် ၵိၼ်ၸမ်သမ်ႇမႃႇဢႃႇၸီႇဝ လွင်ႈၸႃႉဢမ်ႇတႄႇ ဢမ်ႇမႅမ်ႇၶႂၢၵ်ႈ တေႃႇၸူဝ်ႈဢသၢၵ်ႈၼႆၼႃႇ တႃႇလႆႈသိူဝ်းသႃႇတႄႉၼႃႇ ၵုင်ႇႁိူဝ်ႈပၢႆးမွၵ်ႇ ၼႂ်းလိၵ်ႈထမ်းလူင်။ မေႃဝႆႈဢၼ်ဝႃႈၸမ်ႉ ဝႆႈသႃႇဢတိရၼႃႇသၢမ်ပႃး ဢၼၼ်ႇတေႃး ဢၼၼ်ႇတႁႃႈပႃး ၶဝ်ႈပဵၼ်ၶမ်းၽြႃး ထမ်းတြႃးသင်ႇၶႃႇ ဢမျႃးပဵၼ်ပၢင် ပႃးၸဵမ်ပႃးၽၢင် ပေႃႈမႄႈသြႃႇၸဝ်ႈၵေးၸူး တိုၼ်းထူးၵႅၼ်ႇႁူဝ်ႁူင်ထုၵ်ႇမႅၼ်ႈတႄႉယဝ်ႉ။ ၵၢၼ်လီၸိူဝ်းၼႆႉ သင်ဝႃႈၸပ်းတူဝ်ၸမ်ၶိင်း ဢမ်ႇဝႃႈၸၢႆးယိင်းၼၢႆးၶိင်း ၸဵတ်းသႅၼ်သၢမ်ပၢၼ် တႃႇတေထူဝ်းမၼ်းတင်းသိူဝ်း ဢၼ်လႂ်ပိူင်လႂ်မွင်းပဵၼ် တႂ်ႈၵိူဝ်ၵႃႈတၢင်းလူင် တိုၼ်းလႆႈသၢင်ႈတေႃႇ။ ၵူၺ်းၵႃႈ သင်ဝႃႈမီးငိုၼ်းမီးၶမ်းသေယဝ်ႉ ဢမ်ႇမေႃၵိၼ် ဢမ်ႇမေႃလူႇ ဢမ်ႇမေႃယူႇ ဢမ်ႇမေႃဝႆႈၼႆတႄႉ ဝၼ်းၼိုင်ႈ ႁူၵ်းၵႄႈၵၢၼ်ၽေးလၢၼ်ႇၼၼ်ႉ သုၼ်ႇၸေႃႇႁၢမ်းပျေႃႇ ထူပ်းယၢၵ်ႈၶီမဝ်းတႄႉယဝ်ႉ။ ၸင်ႇၼႆ ၼႂ်းလုၵ်ႈၵမ်ႇၽႃႇ ထႃႇၼေႇမိူင်းတႆးႁဝ်းၶႃႈ ၼပ်ႉပႃး ယင်းတေထူပ်းယူႇ မိူဝ်ႈၸဝ်ႈငိုၼ်းထုၵ်ႇၶမ်းမၢၵ်ႈ ဝၢႆးမႃးၽၢၼ်ယၢၵ်ႈၵွတ်ႇၵႂႃႇ ႁၢမ်းသႃႇတႄႉၼႃႇၼေႃႈ ၶွင်တေႃႇၵုမ်ၵေႃႇၵၢၼ် မိူဝ်ႈလိူင်ႈၼမ် ၸိူဝ်းၼၼ်ႉၵေႃႈ ပိူဝ်ႈဢမ်ႇမေႃၵိၼ် ဢမ်ႇမေႃလူႇ ဢမ်ႇမေႃယူႇ ဢမ်ႇမေႃဝႆႈ ပိူင်ၼၼ်ႉၸမ်ႉၼေႃႈ သၽေႃးႁူဝ်ၸႂ် ႁိူၼ်းသၢၼ်းသႂ်သၵိတ်ႉ ဝၢႆးမႃးပေႃးလႆႈၶမ်ၽၢၼ်ပႃးၶိတ်း သွမ်ႇဝဝ်းလမ်ယၢပ်ႇမႆႈ မၢင်ၵေႃႉပေႃးႁွင်ႉပေႃးဢွၵ်ႇသဵင်ႁႆႈ မၢင်ၵေႃႉပေႃးႁွင်ႉမေႃဢွၵ်ႇသဵင်ႁႆႈတႄႉယဝ်ႉ။ ၸင်ႇဝႃႈ ယိင်းၸၢႆးၶိင်းၼၢႆးႁဝ်းၶဝ်တင်းၸိူဝ်း ၵူဝ်လုတ်ႈလမ်ႁိူဝ်ႈၵၢၼ်မုၼ် ၽွင်းမိူဝ်ႈယင်းၸုၼ်ႇသႃႇသၼႃႇ ၶမ်းၽြႃးပဵၼ်ၸဝ်ႈပဵၼ်ၸွမ် ၶႅၼ်းတေႃႈႁႃႁွမ်တၢင်းငၢမ်း ၶၢဝ်းယၢမ်းလႆႈသဝ်း ၸမ်ၼပ်ႉတိူဝ်ယမ်ႁဵတ်းၵုသူဝ်ႇယႂ်ႇ ၼင်ႇၵႃႈႁႅင်းတူဝ်ႁႅင်းငိုၼ်းႁႅင်းၶမ်း ႁဝ်းပဵၼ်လႆႈတိၼ် လဵၼ်ႇဝူၼ်ႉၶႆႈထတ်းသွၼ်ႇ ယႂ်ႇဢွၼ်ႇၵူႈၸဝ်ႈ ၸဵမ်ထဝ်ႈယိင်ႇၼုမ်ႇဢွၼ်ၵၼ် ဝႅင်းဢုမ်ႇလွင်ႈတႃႇၼ သီႇလသွင်ႇပၼ်ႇ ယူႇၽၼ်းႁွမ်သႂ် ၼႂ်းၸိတ်ႉၸႂ်ႁဝ်းလူၺ်ႈတႃႉ။ ယႃႇပေလိူင်ႇယဝ်ႉ ၽွင်းမိူဝ်ႈယင်းၸဝ်ႈလႅတ်ႇဢွၵ်ႇ ၼႂ်းၶွၵ်ႈၵုၼ်ၸိုင်ႈ လီႁႃတီႈပိုင်ႈဢၼ်မၢၼ်ႇ ၼမ်သၢၼ်ၵုသူဝ်ႇ ႁႂ်ႈပေႃးတိူဝ်းပေႃႇသၢင်ႈဢွၵ်ႇယွတ်ႈ ၸွမ်းတွတ်ႈႁဵတ်းသႂ်ႇၶၵ်ႉၵႆႉၵၢၼ်မုၼ် ႁႂ်ႈလႆႈမိူၼ်ၼင်ႇၸဝ်ႈၽူႈၵူၼ်းလီၵူၼ်းၵွင်ႈ ယၢမ်းၽွင်းပၢၼ်ၼႆႉပၢၼ်လင် မွၵ်ႈဢႃႇၽင်လၢင်းတိုၼ်းဝၼ်း ၶိုၼ်းႁႃႁွမ်ၵဵပ်းတွမ်လွႆးလွႆး သင်ဝႃႈၶႂ်ႈမၢၼ်ႇၺႃးပွႆးၵႂႃႇၶူင်ၵူၼ်းၼႃႇ မိူင်းၽုင်ၽီၼၢတ်ႈၵေႃႈၼေႃႈ။ တူၺ်းလူ မိူၼ်ၼင်ႇဢုပႃႇသၵႃႇ ၵၢပ်ႈပၢၼ်ၽြႃးပဵၼ်ၸဝ်ႈ ပတုမုတ်ႉတရဝၼ်းၼၼ်ႉ ၶယၼ်လွင်ႈတၢၼ်း ဢမ်ႇဝႃႈၵျွင်းၶၢၼ်း ၸရွပ်ႈသႃလႃလင်ႁေႃ ၶၵ်ႉထေႃႇႁဵတ်းၽူႈ တူၺ်းလူၵေႃႈၸၢႆးၶုၼ်သၢင်ႇၼႃႇမုၼ် တိုၼ်းဝႃႈမဝ်ဢေႇ။ ပေႃးဝႃႈၶိင်းမၼ်း ဢႃႇယုဢသၢၵ်ႈ သဵင်ႈယုတ်ႈမူတ်းၵႂႃႇ ၽႅဝ်ႁွတ်ႈတေႇဝႃႇၽီၸိုင် လႆႈပိုင်ႈႁေႃမၢၼ်ႇ ၽေးလၢၼ်ႇၵၢင်းလွတ်ႈ ဢမ်ႇႁွတ်ႈထိုင်သႂ်ႇ ပဵၼ်ဢၼ်သၢၼ်းမႂ်ႇ တႄႉၼင်ႇဝႃႈၼႆၼႄႇ မိူင်းၸၼ်ႉၽီၶူင်ၼၼ်ႉယဝ်ႉ။ ၼႆလႄႈ ၼႂ်းၵႄႈၵၢင် ၽြႃးပဵၼ်ၸဝ်ႈ ပတုမုတ်ႉတရႃႇလႄႈ ၽြႃးပဵၼ်ၸဝ်ႈ ၵတ်ႉသပၼႃႇမေႇ မၼ်းလႆႈသဝ်းၸေႇ ထၢင်ႇမူၼ်ႈ တွၼ်ႈၸိၵ်ႈသႃႇယႃႇ ဢွင်ႈတီႈမိူင်းၵူၼ်းမိူင်းၽီ တေႇဝႃႇၼၼ်ႉ ပၼ်ၶႂႃႉပူင်တႄႇ မႃးတင်ႈဢဝ်ပၼ်။ ပေႃးဝႃႈထိုင်မႃး ၽတ်ႉတၵမ်ႇၽႃႇပိူင်ၼႆႉ ၸဝ်ႈၽူႈလင်ၵႆၵိုၵ်း ပိုၼ်းဝႃႈသိုၼ်းဢွၼ်ပဵၼ် တွၼ်ႈထဵၼ်ၶမ်းၽြႃး ပွင်မႃးၵုၼ်ႇၵၢင် တင်ႈၽၢင်ႁေႃးထမ်း ၼမ်လၢႆၸေႈၼမ် သူႇထူပ်းမၢၼ်ႇ ဝၢၼ်ႈဝႆႈတုင်းထွမ်ႇတြႃးၸဝ်ႈတႄႉယဝ်ႉ။ မိူဝ်ႈၼၼ်ႉ ဢၼ်ပဵၼ်ဢုပႃႇသၵႃႇပၢၼ်လင် မၼ်းၵေႃႈလူင်ထၢင်ႇမိူင်းၵူၼ်း လူၼ်ႉၸွမ်းၵၢၼ်လီ လုၵ်ႉဢဝ်မိူင်းၽီမႃးသဝ်း ပဵၼ်ဢၼ်သိူဝ်းယဝ်ႉၵူႈဝၼ်းပၢၼ် လွတ်ႈၵွတ်ႇၽၢၼ်ၼႂ်းတီႈလူႇၽုင် မႃးပဵၼ်လုၵ်ႈၸၢႆးၽူႈမၵ်ႉ ဢုၵ်ႉၸႃႇၽၼ်ႇတႃႇၼမ်ယိုင်ႈ ဢိင်ပိုင်ႈႁိူၼ်းယႂ်ႇ ၵဝ်ႇမႂ်ႇႁပ်ႉတွၼ်ႈ ၵူႈငွၼ်းလၢႆၸဵင်ႇ ၽႂ်ဢမ်ႇၸၢင်ႈၶဵင်ႇတႃႉတၢၼ်ႇလႆႈ ၼင်ႇၶႂ်ႈမီးၸုင် ၸေးထူၼ်ႈၼမ်ၵိုၼ်း ၵိုၵ်းဝႆႉၼႂ်းပိုၼ်းတႄႉယဝ်ႉ။ ၼႆလႄႈ ၸွမ်းၵွပ်ႈၵၢၼ်ၼီႈတႃႇၼပၢၼ် ၵွၼ်ႇၼမ်လွၼ်ႇတိူဝ်းၶိုၼ်ႈ သႂ်ၸိုၼ်ႈၼႃႇၼႅၼ်ႈ မၼ်းယၢမ်ႈၶပ်ႉၸႅၼ်ႇပွင်သၢင်ႈ ယႂ်ႇၵႂၢင်ႈၵုသူဝ်ႇ တိူဝ်းပေႃႇသၢင်ႈဢွၵ်ႇယွတ်ႈ ဢွၼ်ႁွတ်ႈၵျွင်းၽုင်ႁဵတ်း ၸဝ်ႈၸၢင်းမုၼ် လႆႈၸိုဝ်ႈၸဝ်ႈရႁၢၼ်း ဝိလိၼ်ႇတ ဝတ်ႉတပိူင်ၼၼ်ႉ ၶယၼ်ၽိုၵ်းၵျၢင်ႉ ၸွမ်းတၢင်းသူႇတေႃႇ ၶၵ်ႉထေႃးၸွမ်းထမ်း ၸေႃးလမ်းၶၢဝ်ၽွင် ပူၵ်းပွင်တြႃး ပႃႇယၢၼ်ႇသူၵဝ်ႁဝ်းႁႃး ဢွၵ်ႇၶူင်းၵုၼ်ႇ ထိုင်ၼိပ်ႉပၢၼ်ႇမွၵ်ႇၵေႃႈၵဝ်တႄႉယဝ်ႉ။ ၸင်ႇဝႃႈၼႆယဝ်ႉ ၽွၼ်းလီတႃႇၼ ဢၼ်ဝႃႈၼၼ်ႉ ဢွၼ်ႁွတ်ႈမိူင်းၽီ ဢွၼ်လီမိူင်းၵူၼ်း ႁဝ်းမႃးတိုၵ်းသူၼ်သဵင်ႈၸႃ ထမ်ႇမတွႆႇၶၢၼ်း မေႃလင် ၵၢင်ဝၢၼ်ႈလွင်ႈၼႃႈမုၼ် ၵူႈၼၢင်းၶုၼ်တွင်းမၢတ်ႈၵျၢင်ႉၵျၢင်ႉ သဵၼ်ႈတၢင်းၵႂႃႇၼိပ်ႉပၢၼ်ႇ ဢၼ်ဝႃႈၼၼ်ႉ တႃႇၼၼႆႉပဵၼ် ပိုၼ်ႉၶၢမ်ႇငဝ်ႈ သဵင်ႈသဵင်ႈတီႈၶႃႈယဝ်ႉ။ လူဝ်ႇလႆႈတၢၼ်းၸဝ်ႈလႅတ်းၵျၢင်ႇ ၼႂ်းၶႂၢင်ႇတီႈႁဝ်းတိုၵ်ႉယူႇသၢင်ႈ ယႂ်ႇၵႂၢင်ႈၸေႈယၢင်ႇ ႁဵတ်းတႃႇပေထိူင်းၶႃႈၼေႃႈ။ ၽွင်းမိူဝ်ႈႁဝ်းၶႃႈမႃးပဵၼ်လူႇၽုင်မၼုသ်သ လီတၢၼ်းၵျႃႉၵျႃႉတၢၼ်း ၼမ်လၢႆသမ်ႇလၢႆယိူင်ႈ ႁင်းၵိူင်ႇတူဝ်ၵဝ်ႇ သွၼ်လဝ်ႈၸႂ်ငႄႈ တႅၵ်ႇၽေၵုသူဝ်ႇ မိူင်းမၵ်ႉမိူင်းၽူဝ်ႇ မိူဝ်းၼႃႈၼၼ်ႉဢမ်ႇလွတ်ႈ ၽႅဝ်ႁွတ်ႈၼႂ်းၶႂၢင်ႇ ပေႃးဝႃႈဝၼ်းထိုင် ပႃႇရမီႇဢၼ်ဝႃႈၼႆႉ ႁွမ်ၵႂႃႇၵမ်းၶိုပ်ႈၵမ်းသွၵ်ႇ ၵမ်းဢိတ်းၵမ်းဢွတ်း သမ်ႉဝႃႈႁဝ်းၵွတ်ႇၽၢၼ်လိူဝ် ၶိင်ႇၵိူဝ်ႁၢမ်းမီး ဢဝ်တင်းၵႃႇယတႃႇၼ ဝၸီႇတႃႇၼ မၼေႃးတႃႇၼ ၼမ်လၢႆဢႃႇၵီႇၶဝ်ႇ ၶွၼ်ႈၼိုင်ႈထပ်းသၢင်ႈ ၵေႃႈလႆႈတႄႉယဝ်ႉ။ မိူၼ်ၼင်ႇ ၼၢင်းၽၢၼ် ၶၢၼ်းၼိုင်ႈၵၼ်ႁူဝ်ႁဝ်းပျေႃႇ ဝႆႉၸႂ်သၽေႃးပိူင်ၼၼ်ႉ ၶတ်းယၼ်တၢၼ်းယေႃး မၼေႃးၸႂ်ၶဝ် ငၢႆးလၢဝ်ဝူင်းဝၼ်း မၼ်းၼၢင်းလႆႈၶမ်ၶိုင် တူင်ႉလႅတ်းၼိုင်လွင်ႈၵၢပ်ႈဢေႃးၸႃႇ ၽွၼ်းလီၵုသူဝ်ႇၶဝ်ၶႅမ်ႉၼၼ်ႉ ယင်းသူင်ႇႁႂ်ႈမၼ်းၼၢင်း မိူဝ်းႁွတ်ႈမိူင်းၽီတေႇဝႃႇ သိူဝ်းသႃႇၵိၼ်မွၼ်း ဢမ်ႇဢွၼ်ႇဢမ်ႇယၢပ်ႇ ဢမ်ႇလႆႈႁၢမ်ႁၢပ်ႇလွင်ႈတၢင်းတုၵ်ႉၼႃႇၼေႃႈ ပွင်ႇၶေႃႈထမ်းၸႃ လႅင်းႁူႉႁၼ်ၸေးတေႇယဝ်ႉ။ ၵူၺ်းၵႃႈ သင်ဝႃႈႁဝ်း မၢၵ်ႇႁဝ်းမီးယဝ်ႉ ဢဝ်ၶဝ်ႈၶႅမ်ႉသေ လူႇတၢၼ်းတႄႉ ပႆၸႂ်ၼင်ႇၵဝ်ႇ ၽိတ်းလဝ်ႈၶဝ်ႈႁွႆႈ ၸႂ်ထူၺ်ႈၼႅဝ်းထီႇ ဝၢႆးမႃးတႃႇလႆႈၼႃႇ မီးတုၵ်ႉယၢပ်ႇယၢၵ်ႈ ပၢၼ်သၢၵ်ႈႁၢမ်သႃႇ ၸွမ်းၵွပ်ႈႁဝ်းၼႆႉ မီးၵေႃႈလူႇတၢၼ်းၵူၼ်းမီး ၽၢၼ်ၵေႃႈလူႇတၢၼ်းၵူၼ်းၽၢၼ် ပေႁႂ်ႈၵႃႇယၢၼ်ႇၸေႇတၼႃႇသၢမ်ပႃးၵေႃႈပေႃး ၼႂ်းၸေႃးႁူဝ်ၸႂ် ၸိုၼ်ႈသႂ်သၢင်ႇလၢင်ႇ ၶုၼ်ၶဝ်ၵွပ်ႈၼၢင်းယႃႇမီးႁဵဝ်ႇ မေႃၵိၼ်မေႃလူႇ မေႃယူႇမေႃဝႆႈလူၺ်ႈတႃႉ ယႃႇပေၼိုၵ်းၼႃႈၽိုၵ်းတၢၼ်း ၵမ်းသိၼ်ထၼိၼ်မူၼ်ႉမႄး ႁိူၼ်းယေးလၢႆ ႁေႃၶထေႃးၸဵၼ်ၸႃး ၸွမ်းတြႃးဢၢႆႈ ၽႂ်ၵေႃႈပေႁႂ်ႈႁၢမ်းလၢႆလႃးလႃး သူၵဝ်ႁဝ်းႁႃးလွတ်ႈတၢင်းၼဵဝ် ပေႁႂ်ႈမၼ်းၽၼ်းႁွမ်ၵဵဝ်ႇ ၼႂ်းၸိၵ်းမၼေႃး ၸိူဝ်းပိူၼ်ႈသထေးယေးငိုၼ်းမျၢၵ်ႈငဝ်ႈ ၸိူဝ်းၸႃႉႁဝ်းပဵၼ် ၵူၼ်းၽၢၼ်သမ်ႉႁၢမ်းပၢႆႈၼႆၼႃႇ မဝ်ပၼ်ပႃႇလႃႇႁၢမ်းလွတ်ႈ ၽႅဝ်ႁွတ်ႈပွင်ႇဝၢင်ႇ လၢႆလွင်ႈလၢႆယၢင်ႇ ယုၵ်ႉတၢင်ႇၵဝ်ႈၵုမ်ၵေႃႈ ႁဵတ်းသၢင်ႈၵၢၼ်ငၢမ်းတၢၼ်းၼေႃႈ။ ၵွပ်ႈပိူဝ်ႈၸၢတ်ႈၵွၼ်ႇ မီးတႃႇၼလႄႈ ၸၢတ်ႈၼႆႉၸင်ႇတုၵ်ႉၶၼႆၼႃႇ။ ဢုၵ်ႉၸႃႇယွမ်းဢူၼ်ႈ ၽုၵ်ႇတွၼ်ႈသင်ၵေႃႈဢမ်ႇဢွင်ႇ ၼိူဝ်တႂ်ႈၸၢၼ်းၶႂၢင် ၵႆႉလႄႇႁွတ်ႈမိူဝ်းတေႃႇ ၶၢႆလႅၵ်ႈႁႅင်းၵိၼ်။ ၸိူဝ်းၶဝ်မီးတႃႇၼပၢၼ်လင် ၸၢတ်ႈၼႆႉႁဵတ်းဢီႈသင်ၵေႃႈ တိုၼ်းပဵၼ်ငိုၼ်းၶမ်း ၵႃးလမ်းတၢင်တိၼ် ႁိူၼ်းၶႅမ်ႉၸပ်းလိၼ်လၢဝ်းပၢၼ် ပဵၼ်ဢၼ်သိူဝ်းသိူဝ်းသၢၼ်းသၢၼ်း မဝ်ႇၵိၼ်ၶိၼ် မီးမၢၵ်ႈတႄႉယဝ်ႉ။ ၵူၺ်းၵႃႈ ၵူၼ်းမီးသေၵေႃႈ ပေႃးဝႃႈမဝ်ႇထၢပ်ႇသၢင်ႈတႃႇၼ ဝၢႆးမႃး တေလႆႈတုၵ်ႉၶမိူၼ်ၵၼ်။ ၸိူင်ႉၼင်ႇႁဝ်းႁၼ် တႂ်ႈတႃၽႂ်ၽႂ်မၼ်းမၼ်း ၵွတ်ႇၽၢၼ်တင်းၸၼ် ၶဝ်ႁၢမ်ႈၵိၼ် ႁိူၼ်းၶႃးၽႅပ်ႉၸပ်းလိၼ်ဢမ်ႇသႃႇ။ ၵွပ်ႈၼႆ တႃႇၼ တႃႇၼဢၼ်ဝႃႈၼႆႉ ၵူၼ်းၽၢၼ်ၵေႃႈ ထုၵ်ႇလီၵႆႉႁဵတ်းၵႆႉသၢင်ႈ၊ ၵူၼ်းမီးသထေးၼႆၵေႃႈ ထုၵ်ႇလီၵႆႉႁဵတ်းၵႆႉသၢင်ႈ ၵႅပ်ႈၵႂၢင်ႈ မီးတီႈႁႅင်းငိုၼ်း ႁႅင်းၶမ်း ဢုၵ်ႉၸႃႇလၢႆ ထႃႈၵႆႉတႅင်ႇ ၵႅပ်ႈႁဵတ်းၵႂႃႇ ၽႂ်ၽႂ်မၼ်းမၼ်းတၢၼ်ႇၼေႃႈ။ ၼႆလႄႈ လင်ႇၵႃႇတြႃးထမ်းၸဝ်ႈမူႇၼႆႉ ၶဝ်ပဵၼ်တႃႇၼ ပေႃႈထဝ်ႈဝၼ်း မႄႈထဝ်ႈမူး ပေႃႈထဝ်ႈပၼ်ႇတိထႃႉ မႄႈထဝ်ႈလူႇပဵၼ်ငဝ်ႈႁူမ်ႈၶဝ်ႈ မႄႈၸၢင်ႉၵျွင်းၶမ်းဢွႆႈၽူး ၵေႃႉဢၼ်တွင်းပၢၼ် ဢဝ်ၺၢၼ်ႇဝႆႉၽၢႆႇၼႃႈယၢမ်းၶႃႈ ၸူးတႅမ်ႈႁဵတ်းၽိုၼ်ၼႃႇ။ ဢိၵ်ႇလူၺ်ႈလုၵ်ႈလၢင်းလၢၼ်လိၼ် တင်းၸုမ်းတင်းၸိူဝ်း ၸူမ်းသိူဝ်းၵၢၼ်မုၼ်ၼၢင်း ၶုၼ်ယွၼ်းပၢင် တြႃးၸဝ်ႈၽိုၼ်သႅင် သၢင်ႇလၢင်းၵႅၼ်ႇ ၸူမ်းဢိုၼ်သူင်ထွမ်ႇ သူင်လူႇသူင်ဝႆႈတႄႉယဝ်ႉ ဢိူဝ်ႈၼေႃႈ။ ၵုသူဝ်ႇၽွၼ်းလီ တြႃးၸဝ်ႈမူႇၼႆႉ ပၼ်ထိုင် ၸိူဝ်းဢၼ်ယၢၼ်ႁိုင်ႁဝ်းမိူဝ်း ၸွမ်းႁိူဝ်းၶုၼ်တၢႆ လပ်းႁၢႆဝၢႆး ၸူဝ်ႈသၽေႃးတေႃႇယဵၼ် ၽဝ်ႇၵႅၼ်ႇသၢင်ႇၶႅင် ၶႅၼ်းတေႃႈဢွၼ်ၵၼ် ၸူမ်းဝႅင်းဝႆႈတြႃး ၽိုၼ်ႁွင်ႉႁပ်ႉၵုသူဝ်ႇ ၶဝ်ၸိုဝ်ႈမႄႈထဝ်ႈသေႃး ဝၢၼ်ႈပုင်ႇမိူင်းတုမ်ၼႆၼႃႇ ၽွၼ်းၵုသလႃႇပၼ်ႁႂ်ႈ ၵႆၵႂ်ႈတုင်းထွမ်ႇ ၸိမ်ၸွမ်သွင်ႇ ၸိၵ်းၽိုၼ်လိၵ်ႈတြႃး မူႇပူႇၸေႃႇ ဝၼ်းမိူဝ်ႈၼႆႉ ၼွပ်ႇယိုၼ်ႈတိူဝ်ႉပူဝ်ႇ ၶႅၼ်းတေႃႈႁွင်ႉႁပ်ႉသေၵမ်း ၽိုၼ်မျၢတ်ႈတြႃးထမ်းၼႆၼေႃႈ။ ဢိၵ်ႇလူၺ်ႈ ပေႃႈၸၢင်ႉၵျွင်းၶမ်း မူးလိင်ႇ ဝၢၼ်ႈပုင်ႇမိူင်းတုမ်ၼင်ႇၵဝ်ႇ ၵေႃႉဢၼ်ၾႆးသဝ်ၽဝ်ၶၢပ်ႈ ဢလၢပ်ႈသုၵ်ႉသၢၼ်ႇ ၽွၼ်းလီထမ်းမၢၼ်ႇ တြႃးၸဝ်ႈၼႆႉ သူင်ႇယိုၼ်ႈမွင်း လူဝ်ႇထိုင်ႁွတ်ႈၽႂ်းၶၼ် ဢၼ်ပဵၼ်ဝိၺိၺ်ႇၶႂၼ်ငဝ်ႈ မႄႈထဝ်ႈသေႃး ပေႃႈၸၢင်ႉၵျွင်းၶမ်း မူးလိင်ႇ ႁဝ်းသွင်ၶႃ ႁႂ်ႈလႆႈဢိင်ၽႃထမ်းမွၼ်း ႁဝ်းယွၼ်းပၼ်ထိုင် ၶပ်ႉၶိုင်ဝၢင်းပေႉ ၶႅၼ်းတေႃႈႁႂ်ႈဢၼ်ၵတ်းယဵၼ် ဢေႇသေ ပျေႃႇသုတ်းသၼ်ႇ ၸၢမ်ႇပွႆးလူၺ်ႈတႃႉ။ သမ်ႉဝႃႈ မိူဝ်းတူၵ်းတီႈၸႃႉၼႆၵေႃႈ ႁႂ်ႈလႆႈၶၢႆႉႁႃတီႈလီ၊ တူၵ်းတီႈၶီၼႆၵေႃႈ ႁႂ်ႈလႆႈၶၢႆႉႁႃတီႈသိူဝ်း၊ တႂ်ႈၵိူဝ်ပိူင်လႂ် ဢၼ်လႂ်တီႈလႂ်ၼႆၵေႃႈ ႁႂ်ႈႁွတ်ႈထိုင်ပဵၼ် သၵမ်းၵႂၢမ်းၶမ်း ၸဝ်ႈႁေႃးပၼ် ႁပ်ႉၽႂ်းၶၼ် သႃႇထု သႃႇထု ၽဵင်ႇၽဵင်ႇ။ တြႃးထမ်းၸဝ်ႈမူႇၼႆႉ မေႃလိၵ်ႈၸၢႆးသိူဝ် ဝဵင်းမိူင်းသၢတ်ႇ ၵေႃႉၸပ်းလင်ႇၵႃႇ၊ မေႃလိၵ်ႈဢွၼ်ႇ ၸရေးၵုင်ႇမႃႇ ၵေႃႉႁေႃးၵေႃႉဢၢၼ်ႇ ဢႃႇသၢၼ်ႇ တိုၼ်းဝႃႈ ၶႅမ်ႉပွင်ႇ ၶေႃႈမဝ်ႇယေႃးသင်ၸဵင်ႇ သဵင်ဝႃႈႁွင်ႈႁွင်ႈ ၵွင်ႈဝႃႈမၼ်းၵွင်ႈတႄႉယဝ်ႉ။ တႅမ်ႈယဝ်ႉ မိူဝ်ႈပီသႃႇသၼႃႇ 2566 ဝႃႇ တွၼ်ႈတႃႇပီတႆး 2016 ၼီႈ ႁွတ်ႈတီႈဝၼ်းၸၼ် လိူၼ် 9 လွင်ႈ 4 ၶမ်ႈၼႆႉ ယူႇၽိုၼ်မူႇတြႃးၸဝ်ႈ ပပ်ႉတၢင်ႇၸေႇ ယဵၼ်ငႄႈပဵင်း ၽဵင်ႇႁဵတ်းယဝ်ႉလီလီ။ မႅၼ်ႈမိူဝ်ႈဝၢႆး ၼမ်ႉထူမ်ႈလူင် ၽႃႇယု မူႇလၢၼ်ႇမိူင်းၶႄႇ မႃးလႄႇႁွတ်ႈထိုင် မိူင်းထႆးမိူင်းတႆး ပိူင်ၼၼ်ႉ လီၵူဝ်သုတ်းသၼ်ႇတွၼ်ႈဢႃႈ။ တူၺ်းလူး တူၺ်းလူး ၽႂ်ၵေႃႈၶၢၼ်သဵင် မေႃႈမႃးၵႅၼ်ႇ ယိၼ်းၶီယၢပ်ႇမႆႈ မၢင်ၵေႃႉ ပေႃးႁွင်ႉပေႃးႁႆႈတႄႉယဝ်ႉ။ မိူၼ်ၼင်ႇ မႄႈသၢႆ တႃႈၶီႈလဵၵ်း ၵဵင်းတုင် မိူင်းတူၼ် မိူင်းၵျွတ်ႈ တူင်ႇတႃႇ မိူင်းတေႃႉ မိူင်းထႃး ထူပ်းၺႃးလီလီ ၽွင်းမိူဝ်ႈလိူၼ်ပီ ၽူၼ်လူင်တူင်ႇယမ် ၽွင်းၵမ်းပိူၼ်ႈလပ်းလီ လႆႈထူပ်းၶီၽေးၼမ်ႉလုပ်ႇလေႃႇ။ မၢင်ၵေႃႉ တိုၵ်ႉၼွၼ်းလပ်းယူႇ ၶိင်းပူႇၼၢႆးယႃႈ ႁူမ်ႇၽႃႈၼွၼ်းၼူၵ်ႇ ၽူၼ်လူင်ပုၼ်ႈပူၵ်ႇ ထွင်ႇလိုင်းၼမ်ယိုင်ႈၼႃႇၼႃႇ ပတ်ႉဢဝ်ၶၼ်ႇထႃႇ ပေႃးလႆႈလူႉထႆႇ ၸၢတ်ႈမဝ်ႇၵၢတ်ႈထူပ်းတေႃႇ သုတ်းသဵင်ႈပၢၼ်ၵူၼ်းတႄႉယဝ်ႉ။ မၢင်ၸိူဝ်းၵေႃႈ လွင်ႈၵႃႈတၢင်းၶၢႆလၢႆၵုၼ်ႇ မဝ်ႇဢွၼ်ႇၸႂ်လႆႈ ႁွင်ႉႁွင်ႉႁႆႈႁႆႈ သဵင်ဢွၵ်ႇ ၼႂ်းၶွၵ်ႈတုၵ်ႉၶ တၢင်းၵႃႈသုမ်းၵႂႃႇ ၵွပ်ႈပိူဝ်ႈၺႃးၽႃႇ ၽေးၼမ်ႉထူမ်ႈ လေႃႇတိုင်ႈ ၼမ်ယိုင်ႈ ႁၢမ်းၵျေႃႇ ႁဝ်းပေႉဢိတ်းလူး။ မၢင်တီႈၸမ် ထူမ်ႈထိုင်ဝတ်ႉဝႃးဢႃႇရၢမ်ႇ မၼ်းၵျၢမ်းလိူဝ်ထၢၼ်ႇၵူၺ်းလႆႈ တူၺ်းႁၼ်ထီးၵျွင်း မၼ်းၼွင်ႉလိူဝ်ၽႅဝ် ၽႂ်ၵေႃႈပေႃးယဝ်ႉပေႃးသူင်ႇ ၽူၼ်လူင်တူၵ်းလူင်းဝၢႆႇတူၺ်းလူ မဵတ်ႉပေႃးဢမ်ႇထၢတ်ႇသေပွၵ်ႈတႄႉယဝ်ႉ။ မၢင်ၸိူဝ်းယင်းဝႃႈ ၵိူတ်ႇမႃးဢသၢၵ်ႈ 40 50 ပၢႆပၢႆ ဢမ်ႇတၼ်းလႆႈႁၼ် ၼမ်ႉၼွင်းၼမ်ႉလၢႆ ၸိူင်ႉၼႆၸမ်ႉၼေႃႈ။ ဢေႃႈ ဢေႃႈ လီၵေႃႈ ႁိူၼ်းသိူဝ်ၼူသင်ဢိတ်း ၵမ်ႈၽွင်ႈတႃယၢၼ် ပၵ်းၶိတ်ႇပႅတ်ႈႁဝ်းသူ ၽေးၼမ်ႉလုပ်ႇလေႃႇ။ မၢင်ၸိူဝ်းၵေႃႈ ထူမ်ႈတူင်ႈၼႃးၽႃတၢင်း ၼႅတ်ႈမၢင်ႇမိူဝ်းၵႂႃႇ ႁိုဝ်သႃႇၸႂ်ထၢတ်ႈ ဢမ်ႇၸၢင်ႈၶၢၼ်လၢတ်ႈသူပ်းပၢၵ်ႇ တၢင်းၽၢၵ်ႇၼႃးတူင်ႈ မိူၼ်ပိူၼ်ႈဢဝ်လိၼ်ဢဝ်သၢႆး မႃးယုင်ႈထႅမ်သႂ်ႇ ၵဝ်မႂ်ႇႁူႉဢမ်ႇမူၼ်ႈ သဵင်ႁူၼ်ၵုမ်းၵေႃႇ ပေႃးထၢၼ်ႇငဝ်သူင်တႄႉယဝ်ႉ။ ၵၼ်ႁဵတ်းမႃးၸဵမ်မိူဝ်ႈလိူၼ် 8 လိူၼ် 9 တွၼ်ႈၶဝ်ႈပေႃးယႂ်ႇ သမ်ႉဢၼ်ၺႃးသႂ်ႇၼမ်ႉထူမ်ႈ သႅပ်ႇသူမ်ႈၵိၼ်းတိပ်ႇ ၶမ်ႁိပ်ႇတုၵ်ႉၶ ၽဝဢမ်ႇပျေႃႇ တူၺ်းၼႃႈယူဝ်းယေႃႇဝႆႉဢမ်ႇၸိုၼ်ႈ ႁူဝ်ၶႆႈႁူဝ်ၶိုၼ်ႈဝဵၼ်ႁေႃႇ မႃးပႃးၵွၵ်းႁူဝ်။ ပီၼႆႉလိူၼ်ၼႆႉယဝ်ႉ ႁဝ်းမႃးတႅမ်ႈလင်ႇၵႃႇ ၶေႃႈထမ်းတြႃးၺႃးၵမ်ႈၽွင်ႈပၢၼ် ပဵၼ်ဢၼ်သူင်သၢၼ်သုတ်းထီး မႃးမီးၼႂ်းၸႂ်မၼ်း ၽႂ်ၶိင်းၼၢႆး ယိင်းၸၢႆးဢမ်ႇသိူဝ်းၼူဝ်ႇ ပေႃးဢမ်ႇၸၢင်ႈလၢတ်ႈတႄႉယဝ်ႉ။ ၵုသူဝ်ႇၽွၼ်းလီတြႃးၸဝ်ႈ မူႇၼႆႉပၼ်ထိုင် ပေႃႈမႄႈသြႃႇၸဝ်ႈၶူးဝႃး ၵိုၵ်းပႃးသွႆႈၺႃးၼမ်ၼႃၸဝ်ႈၵူၼ်း ႁႂ်ႈဢၼ်သိူဝ်းသိူဝ်းလူၼ်ႉလူၼ်ႉ လွတ်ႈတၢင်းၵူဝ် သမ်ႉသိူဝ်းၼူဝ်ႇၵူႈမိူဝ်ႈၶိင်ႇၶႃႈ။ ပႃးထႅင်ႈမိူင်းၽီႁူၵ်းပၢင် မိူင်းသၢင်သၢဝ်းၽုင်ႇ ၸေးၸုင်ႇၵူႈဢွင်ႈ ႁွပ်ႇယွင်ႈပၼ်ၵႂႃႇ တုၵ်ႉၶိတ သုၶိတ သတ်ႉတဝႃႇသ ၼိရယ ငရၢႆး ပိၵ်ႉတု ပိၵ်ႉတႃႇ ယၢမ်းၶႃႈၼႆႉ သူင်ႇယိုၼ်ႈပၼ်ၵႂႃႇ ထိုင်ႁွတ်ႈၸေးၸေး ဢဝ်ၸဵမ်ၵေႃႉတႅမ်ႈၵေႃႉထုတ်ႇ ၵေႃႉႁေႃး ၵေႃႉလူႇ ၵေႃႉထွမ်ႇ ႁႂ်ႈလႆႈၵၢင်ႉၵၢတ်ႇၵႆၽေး ထိုင်ႁွတ်ႈဝဵင်းၼိပ်ႉပၢၼ်ႇ ၵဝ်ႈၸွမ်ဢေး ၵူႈၽူႈလူၺ်ႈတႃႉ မုၼ်ဢူၺ် မုၼ်ၼေႃႈ။ သႃႇထု သႃႇထု သႃႇထု။ တြႃးၸဝ်ႈ ပေႃးမီးတႃႇၼ ဢမ်ႇလႆႈတုၵ်ႉၶၶၢၼ်ၸႂ် ပဵၼ်ဢၼ်သုတ်းၵႂႃႇ တွၼ်ႈၵၼ်ၶၢၼ်းသွင် ပဵၼ်ဢၼ်သုတ်းမူႇသုတ်းတွႆႇၵႂႃႇ တီႈၼႆႈယဝ်ႉၶႃႈဢေႃႈ။